လဵဝ်ၵေႃႈလႆႈ ၵေႃႉဢၢၼ်ႇၼႃႇ လႄႈၵေႃႈ သူပဵၼ်ၵူၼ်းတွပ်ႇၼႃႇ။ ဢူဝ်ႇၶေႇ ဢူဝ်ႇၶေႇ။ ဢၢၼ်ႇၵမ်း ၵမ်း ၵေႃႈၼႃႇ လႆႈတႃႇၵေႃႈ ဢဝ်မႃး ဢူဝ်ႇၶေႇ ၼိုင်ႈ သွင် ၼၼ်ႉလႄႈ။ ဝႃႈ ဢိူဝ်ႈ ႁႃႉ သၢမ် သွင် ၼိုင်ႈ ၼႃႇၸႃႉ။ မိူဝ်ႈၼႆႉ ႁဝ်းၶႃႈ ၶျွင်ႈၼႆႉ ထွၵ်ႈၶႃႈယၢမ်းၽူႈလူင် ၼႂ်းၾဵတ်ႉပုၵ်ႉဝႃႈ Q&A ဝႃႈ ၽႂ်ၶႂ်ႈထၢမ်သင် ၵဵဝ်ႇၵပ်းႁဝ်းၼႆႉ ယွၼ်ႉဝႃႈ မီးၵူၼ်းထၢမ်မႃးၵေႃႈ လၢႆၵေႃႉ။ ဢူဝ်ႈ မီးၼမ် ၼမ် ၼမ် ႁဝ်းၶႃႈတေဢၢၼ်ႇၼႆႉ ႁဝ်းၶႃႈတေဢၢၼ်ႇၼႆႉၶႃႈ ပေႃးဝႃႈ ဢၼ်မိူၼ်ၵၼ် ဢၼ်ထၢမ်ၸိူဝ်းႁဝ်းၶႃႈ တေတွပ်ႇၵမ်းလဵဝ်ဝႆႉၶႃႈၼႃႇ။ ဢူဝ်ႇၶေႇ။ ၵေႃႈ ၵူၼ်းတီႈၶဝ်ႈမႃးတူၺ်းမႂ်ႇမႂ်ႇၵေႃႈ ၾၢၵ်ႇ သပ်ႉသၶရၢႆႉ ဝႆႉၵွၼ်ႇၶႃႈ။ ယဝ်ႉ ၵူၼ်းတီႈ သပ်ႉသၶရၢႆႉ ဝႆႉၵေႃႈ ယိၼ်းၸူမ်းၼမ်ၶႃႈ။ လိူမ်ႈဢၢၼ်ႇၼႃႇ။ ၶေႃႈၼိုင်ႈ။ ဢူဝ်ႇၶေႇ ၶေႃႈၼိုင်ႈ။ ၶေႃႈၼိုင်ႈဝႃႈ ႁဝ်းတေဢၢၼ်ႇၵႂၢမ်းထႆး ႁႂ်ႈပႅတ်ႇတႆး ဢၼ်ၼၼ်ႉၼႃႇ။ လၢတ်ႈၵႂၢမ်း လၢတ်ႈၵႂၢမ်းထႆးၵွၼ်ႇ ယဝ်ႉၵေႃႈ ပႅတ်ႇတႆး။ ဢိူဝ်ႈ ပႅတ်ႇတႆးလႄႈ ပႅတ်ႇတႆးလႄႈ ပႅတ်ႇတႆးလႄႈ။ ไม่มีอะไรถามเลย แต่จะบอกว่าสู้ๆ นะคะ เป็นกำลังใจให้ทุกคน ทั้งเบื้องหน้าและเบื้องหลัง อยากเห็นคนไตเรามียูทูบเบอร์มานานแล้ว ก็มีสักที ไม่แน่ใจว่าพี่ๆ เป็นกลุ่มแรกเลยไหมที่ทำ แต่พวกพี่เป็นกลุ่มแรกเลยที่หนูตาม อย่าท้อ และทำไปเรื่อยๆ นะคะ คนดูอย่างพวกหนูมีความสุข ဢၼ်ၼႆႉ ၸိုဝ်ႈ ဢူဝ်ႇၶေႇ။ ၸိုဝ်ႈယင် ထူၺ်ႈၼုမ်ႇၼူၼ်းၼႃႇဝႃႈ။ ထူၺ်ႈၼုမ်ႇၼူၼ်း ဢေႃႈ ၸူမ်းမႃးၶႃႈ။ တွပ်ႇလႆႈ တွပ်ႇလႆႈၵေႃႈလႆႈ။ ၵေႃႈပဵၼ်ၵႂၢမ်းတႆးၵေႃႈ ဢဝ်ပႄႇၵၼ်ၼႃႇ။ ၵေႃႈၼေႃႈ ၵေႃႈၼွင်ႉၶဝ်လၢတ်ႈဝႃႈ ႁဝ်းတေလၢတ်ႈပွတ်းပွတ်းၼႃႇ ၼွင်ႉၶဝ်ဝႃႈ ပၼ်ႁႅင်းၸႂ်ႁဝ်း ၵူၼ်းလီ ၵူၼ်းထႆႇမႃးၼႃႇ ၵူၼ်းတႆးတေႃႇမၼ်း ၵူႈၵေႃႉၵေႃႈ ပၼ်ႁႅင်းၸႂ်ယဝ်ႉဝႃႈ ယႃႇပေထွႆလင်ၼႆၶႃႈ တီႈၵႃႈ ဢၼ်တႃႇ ၸဝ်ႈၵဝ်ႇပိူၼ်ႈဝူၼ်ႉမႃး ၼွင်ႉၶဝ်ဝူၼ်ႉမႃးတႄႉဝႃႈ မီးႁဝ်းပဵၼ်ၵူၼ်းလႅၵ်ႈႁဵတ်းယူႇထုပ်ႉတႆးဢွၵ်ႇ ၵႂၢမ်းၼမ်ၸႂ်ၶႃႈ။ ၸႂ်ႈၶႃႈ မၼ်းႁဵတ်း ဢၼ်ပိူၼ်ႈႁဵတ်း မၼ်းမီးယူႇလၢႆၸဝ်ႈ။ မီးလၢႆၸဝ်ႈၶႃႈ မီးလၢႆၸဝ်ႈ မီးလၢႆၵေႃႉ ဢူဝ်ႇၶေႇ ၵႂၢမ်းၼမ်ႁဝ်းၼႆႉ ပဵၼ်ဝၢၼ်ႇမႃးႁဵတ်း ဢူဝ်ႇၶေႇ တၢင်းၼၼ်ႉ ဢူဝ်ႇၶေႇ။ ၶေႃႈသွင်။ ၸိူဝ်းၼႆႉ ၶေႃႈတီႈသွင် ၵွင်ႈၼူၼ်းၼႃႇ။ ၸိုဝ်ႈၵေႃႉၼႆႉ မူၼ်းသၢႆးၼႆဝႃႇ မူၼ်းသၢႆး မူၼ်းသၢႆးၼႆဝႃႇ မူၼ်းသၢႆးၼႆႉ။ လႄႈ ၵူၼ်းထၢမ်မႃးၼမ်ဝႃႈ လွင်ႈဝတ်းၼၼ်ႉ တွပ်ႇပၼ်ဢိတ်းၼိုင်ႈၶႃႈ။ တွပ်ႇပၼ်ဢိတ်းၼိုင်ႈ တွပ်ႇပၼ် လွင်ႈဝတ်း လွင်ႈဝတ်းၼႆႉ လွင်ႈဝတ်းၼႆႉ ပႂ်ႉထွမ်ႇတူၺ်း ပေႃးလိူၼ်ၼႃႈ မေႃဝၼ်းထီႉ 3 ဝၼ်းထီႉ 4 ၼႆႉ ႁဝ်းၶႃႈတေလူင်းပၼ်လွင်ႈဝတ်း ဢၼ်ၼၼ်ႉၼႆႉ ၶုင်ႇငဝ်ႈၶႃႈ ၶႃႈ မၼ်းၶုင်ႇႁဝ်းလႆႈထၢႆႇ ႁႃဝႃႈ ဢဝ်မႃး ဢိူဝ်ႈ ၼၼ်ႉၶႃႈ။ พี่ๆเป็นคนที่ไหนกันคะ ႁဝ်းပဵၼ်ၵူၼ်းတီႈလႂ်ၵၼ်လႃႇ။ ၵူၼ်းလႂ်ၵၼ်ၼႃႇ ၵူၼ်းၶဝ် ၵူၼ်း ဢၼ်ပီႈၸိုဝ်ႈ တေႁွင်ႉပီႈၼႃႇ။ ၸိုဝ်ႈၸွမ်းၼႃႇ။ ၸိုဝ်ႈ ဢလဵၵ်ႉ။ ၸိုဝ်ႈဢလဵၵ်ႉ ပဵၼ်ၵူၼ်းမိူင်းသူႈၶႃႈ ၵူၼ်းမိူင်းလဵဝ်ၵၼ်။ ဢၼ်ၼႆႉၵူၼ်းမိူင်းသူႈမိူၼ်ၵၼ် ၸိုဝ်ႈၶဝ်။ ၸိုဝ်ႈႁွင်ႉၸၢႆးၸွမ်သႅင် ၵူၼ်းမိူင်းသူႈမိူၼ်ၵၼ်ၶႃႈ။ ဢႃႇႁႃႉ ၼႆႉ ၶႃႈ ပဵၼ်ၸွမ်လႅင်းၶႃႈ ၵူၼ်းၵုၼ်ႁဵင်ၶႃႈ။ ဢႃႇ ၵုၼ်ႁဵင် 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 ၵုၼ်ႁဵင်။ ၶႃႈ ၸိုဝ်ႈပီႈၵေးၶႃႈ ၵူၼ်းလႃႈသဵဝ်ႈ တႃႈၶီႈလဵၵ်း သွင်တီႈၶဝ်လႄႈ။ ၸိုဝ်ႈၼူၼ်း ဢွတ်ႉသၵႃႇ ၵူၼ်းပၼ်ႇၼေႃႈ။ ဢိူဝ်ႈ ၵဝ်ပဵၼ်ၵူၼ်းမိူင်းပၼ်ႇၵဝ်လႄႈ ၵဝ်ၵေႃႈ ဢဝ်လႃႈ လႃႈ လႃႈ လႃႈ။ ၶႃႈၸိုဝ်ႈထုင်းဝေႇၶႃႈ ပဵၼ်ၵူၼ်းသီႇသႅင်ႇၶႃႈ။ ယင်းသႅင်ႇၵေႃႈ ၽုၺ်ႇသႅင်ႇၼႃႇ။ သီႇသႅင်ႇ သီႇသႅင်ႇ တွင်ႈသီႇ။ ဢူဝ်ႇၶေႇ မႃး မႃး တေႃႇပႆ။ ဢၼ်တေႃႇ ဢၼ်တေႃႇ ဢၼ်ၼၼ်ႉၵေႃႈ မၼ်းၵေႃႈ ၶၢႆႉၶၢႆႉၵၼ်ၼေႃႈ မၼ်းၼႆႉ မိူၼ်မိူဝ်ႈၵႆႈၵၼ်ၼေႃႈ။ ဢေႃႈ ၵူၺ်းၵႃႈဝႃႈ မၼ်းၼႆႉ ထၢမ်မႃး ၸိူဝ်းၸုမ်းႁဝ်းယူႇဝဵင်းလႂ်လၢႆလၢႆ ႁဝ်းတွပ်ႇဝႃႈၼေႃႈ။ ဢေႃႈ ၶႃႈ ပဵၼ်မူႇၸုမ်းသင်ၶႃႈၼႆဝႃႈ လၢတ်ႈဢိတ်း ႁဝ်းပဵၼ်မူႇၸုမ်းႁႃႉ။ ႁဝ်းပဵၼ်မူႇၸုမ်းတႆး တႆး တႆးၶႃႈ။ ၵူၺ်းဝႃႈ တီႈပွင်ႇမၼ်းၵေႃႈ တႆးဢုပ်ႇဢူဝ်းၵၼ်ၼႆၵႃႈ ႁဝ်းတီႈၼၼ်ႈ ဢူဝ်ႇၶေႇ။ ၵူၼ်းတႆးဢုပ်ႇဢူဝ်းၵၼ်ၼႆဝႃႈ ပေႃးဝႃႈပဵၼ်ၵႂၢမ်းတႆးၼေႃႈ တႆးၶဝ်ၼႃႇ။ မႃးၼႆႉ ယွၼ်ႉၵွပ်ႈသင်လႄႈ ပီႈၸၢႆးၸုမ်းတႆးထွၵ်ႉႁဝ်းၶႃႈ ႁဵတ်းၵႂၢမ်းပဵၼ်ၶႅပ်းၵႂၢမ်းတႆး ရႅပ်ႉတႆးဝႃႈ တႆးရႅပ်ႉမႃးၶႃႈဝႃႈ။ ဢူဝ်ႇၶေႇ ၼၼ်ႉလႄႈ ၶႃႈယၢမ်ႈလီ မူႇၸုမ်းရႅပ်ႉၶဝ် တေလႆႈပရူဝ်ႇမူတ်ႉၽဵင်းဝႃႈ။ လိူင်ႈၶႃႈ မိူဝ်ႈလဵဝ် ၼႂ်းၵုမ်ႇႁဝ်းၼႆႉ မီးႁူၵ်းၵေႃႉၶႃႈၼေႃႈ။ ႁူၵ်းၵေႃႉၼႆႉလႄႈ တီႈႁွင်ႈၵႂၢမ်းရႅပ်ႉမၼ်းဝႃႈ မီးယူႇသီႇၵေႃႉၶႃႈ။ ဢႃႇႁႃႉ တေမီးၶႃႈ ၼူၼ်း ဢလဵၵ်ႉ လႄႈၵေႃႈ ၸၢႆးၸွမ် ယင်းၸွမ်ၼႃႇၶႃႈၼေႃႈ။ ၸွမ်လႅင်း ယင်းၸွမ် ၶဝ်ပဵၼ်ၶိူဝ်းၶၢႆႇလဵဝ်ၼၼ်ႉ ယင်းဢူမ်ႈ ဢၼ်ၼႆႉပဵၼ်ၼွင်ႉၸၢႆးၶွင်ယင်းဢူမ်ႈ မၼ်းၼွင်ႉၸၢႆးၼႆႉ မၼ်းၵေႃႈမွၵ်ႈလႆႈၵွၼ်ႇ မီးႁဝ်းသီႇၵေႃႉၶႃႈ တီႈႁွင်ႈၵႂၢမ်းရႅပ်ႉၼႃႇ။ ဢႃႇ ဢေႃႈ ၵူၺ်း သွင်ၵေႃႉၼၼ်ႉ လႆႈၵႂၢမ်းၸႂ်ၼေႃႈ ႁွင်ႈလႅပ်ႉမေႃ တႆးထွၵ်ႉၵေႃႈ တႆးထွၵ်ႉၵေႃႈ ဢၼ်လႂ်ၵေႃႈလႆႈၵၼ်ၼႃႇ။ ဢေႃႈ သူၼ်ႇၵၼ် ၶမ်းထၢမ်ၼၼ်ႉလႄႈ ၶႅမ်ႉၼႃႇ ပႆထွမ်ႇလႆႈလီၼႃႇ။ ၵေႃႈၼၼ်ႉလႄႈ ပႆထွမ်ႇလႆႈလီ။ မိူဝ်ႈလဵဝ်ၼႆႉ ပေႃးဢၼ်ၼွင်ႉလီထၢမ်လႅပ်ႉမိူၼ်ၵၼ်ၼႆႉ ယဝ်ႉၵေႃႈ မိူဝ်ႈလဵဝ် သၢႆလဵၵ်ႉ ယင်းၸွမ် ယဝ်ႉၵေႃႈ ပီႈၶေး ယဝ်ႉၼူၼ်း မိူဝ်ႈလဵဝ် ၶဝ်တေႁဵတ်းဝႆႉၽဵင်းမႂ်ႇ။ ၸႂ်ႈၶႃႈ။ ၼၼ်ႉၶႃႈ လိူၼ်ၼႆႉ လႆႈထွမ်ႇမႃးၶႃႈ။ ဢူဝ်ႇၶေႇ။ ပႂ်ႉတူၺ်း MV ၶဝ်ၸဝ်ႈ ၶဝ်ပႂ်ႉတူၺ်းၶႃႈၼႃႈ။ ၵဝ်ၵဵဝ်ႇၵပ်းထၢမ်တီႈတေမႃးၼႆႉၼႃႇ။ ဢႃႇႁႃႉ ဢဝ်လႄႈ ဢဝ်လႄႈ မၼ်းၵႅမ်ႈဝႃႈ ၵူၼ်းလူင်ၵိၼ်ၵျေႃႇ လုၵ်ႈဢွၼ်ႇၵိၼ်ၼေႃႇ ပဵၼ်သင်ၶႃႈၼႆဝႃႇ။ ႁႃႉ။ ဢေႃႈ ၵူၼ်းလူင်ၵိၼ်ၵျေႃႇ လုၵ်ႈဢွၼ်ႇၵိၼ်ၼေႃႇ ပဵၼ်သင် ပေႃးၼၼ်မႃး ႁူႉၶႃႈ ပေႃးၼႆ ၽႂ်ႁူႉၵေႃႈ ပႆတွပ်ႇတႂ်ႈ ၶွမ်ႇမႅၼ်ႉတႂ်ႈၶႃႈ ၵေႃႈႁူႉၶႃႈ။ ၵူၼ်းလူင်ၵိၼ်ၵျေႃႇ လုၵ်ႈဢွၼ်ႇၵိၼ်ၼေႃႇ ၵွင်ႉဝႃႈ။ ၵူၼ်းလူင်ၵိၼ်ၵျေႃႇ လုၵ်ႈဢွၼ်ႇၵိၼ်ၼေႃႇ ၵႂၢမ်းတွပ်ႇမႃး ပေႃးၽႂ်ႁူႉၵေႃႈ ၸွႆႈတွပ်ႇမႃးၼေႃႈ ၶႃႈ ယင်းတင်ႈၸႂ်ၼႃႇ။ ႁဝ်းၶႃႈ တိုၼ်းတေထွမ်ႇႁူႉၵေႃႉၼေႃႈ။ မႃးထၢမ်ၶမ်းထၢမ် ၸုမ်းတႆးထွၵ်ႉ ႁဵတ်းၵၢၼ်သင်ၶႃႈ လႄႈ ပၼ်ႁႅင်းယူႇၶႃႈ တႆးထွၵ်ႉ တူၺ်းၵူႈဢၼ်ယဝ်ႉၶႃႈၼႃႇ ဝီႇတီႇဢူဝ်ႇတႆးထွၵ်ႉၼၼ်ႉ။ ဢေႃႈ ၸူမ်းၶႃႈ ၸူမ်းၶႃႈ ၸူမ်းၶႃႈ။ မီးဢိၵ်ႇၵူၼ်း ထႅင်ႈၵေႃႉၼေႃႈ တီႈၶမ်းထၢမ်မၼ်းၼႆႉ ၵႂၢမ်းထၢမ်မၼ်းၼႆႉ မၼ်းတွပ်ႇယၢပ်ႇဢိတ်းၼိုင်ႈၼႃႇ။ ဝႃႈ လၢတ်ႈမႃး မၼ်းၶႂ်ႈတွပ်ႇၼႃႇ။ เสียซิงกันครั้งแรกกี่ขวบ လႄႈၵေႃႈ ပဵၼ်ၼႆၵေႃႈ ပဵၼ် ၵူၼ်းတႆး ၵူၼ်းတႆး။ ပေႃးဝႃႈ เสียซิง ၵေႃႈၼႃႇ เสียซิง ၵေႃႈ ၶႂ်ႈ သုမ်း မႃးဢဝ်သူၺ်ႇပီႇ ထုၵ်ႇမိူဝ်ႈလႂ်။ သူၺ်ႇပီႇ သုမ်းသူၺ်ႇပီႇ မိူဝ်ႈလႂ်။ ဢဝ် เริ่มจากอเล็ก อเล็ก ဢၼ်ၼၼ်ႉလႄႈ ၶႂ်ႈလႅၼ်ႈ ၶႂ်ႈလႅၼ်ႈ။ သင်ဢႃႈႁိုဝ်။ ဢဝ်လႃႈ သိပ်း ယၢမ်း 16 ၶႃႈ 16 ၶႃႈ။ 16 ပွၵ်ႈလႅၵ်ႈၼႆႉ တွပ်ႇမၼ်းပဵၼ်ႁိုဝ်ဝႃႈလႃႇ ပွၵ်ႈလႅၵ်ႈ။ ပွၵ်ႈၵမ်းဢၼ်မႂ်ႇမႂ်ႇၼၼ်ႉ တွပ်ႇမၼ်းပဵၼ်ႁိုဝ်ဝႃႈ။ ပိူၼ်ႈဝႃႈ မိူင်းၽီၼႆႉ မီးၸဵတ်းၸၼ်ႉ၊ ပွၵ်ႈလႅၵ်ႈၼႆႉ ၶဝ်ဝႃႈ မီး 12 ၸၼ်ႉ။ ဢဝ် 16 ၼေႃႈ။ 16 16။ ၶဝ်ႈမွၵ်ႈ 16 ၼႃႇ။ မႃးယူႇမိူင်းထႆး မွၵ်ႈ 3 လိူၼ်ၼႆယဝ်ႉ။ ၺႃးမၼ်းၵၼ်ႉဢဝ်။ ယင်းၸွမ် ယင်းၸွမ် ၸွမ်လႅၼ်ႈ။ ယင်းၸွမ်လႅၼ်ႈ ဢမ်ႇၶႂ်ႈၽူတ်ႉ ဢမ်ႇလႆႈ။ ဢဝ် တေပဵၼ်မႃးသူၺ်ႇပီႇၼႆႉ။ ပဵၼ်ၼႃႇ ပဵၼ်ၼႃႇ မိူၼ်ၵၼ် ဢသၢၵ်ႈၵၼ်။ ၸွမ်ၼႃႇ ၶႂ်ႈၼႆၶႃႈ။ မွၵ်ႈ 17 ၼႆၶႃႈ။ ဢူဝ်ႈ ထဝ်ႈ။ ၶဝ်တေပဵၼ်ၶျႅမ်ႇပီႇယၼ်ႇၼေႃႈ သင်ၵေႃႈ။ မႃးထိုင်ၶႃႈ။ 16 16 ဢူဝ်ႈ 16 သၢမ်ၵေႃႉ ၼႆလူး။ ဢၼ်ၼႆႉ 12 ယဝ်ႉၼႃႇ။ ၶႃႈ ၶႂ်ႈလၢတ်ႈ 19 19။ ဢူၺ်း ဢၼ်ၼႆႉ သုမ်းမႃးသူၺ်ႇပီႇ တၢင်းၼႆႉ သင်ၵၼ်ၼႃႇ။ ဢၢႆႈမႃးလူး။ ၼၼ်ႉလႄႈၼႆႉ။ ၼၼ်ႉလႄႈ ၼၼ်ႉၵေႃႈ 17။ 17။ မႂ်းလႆႈၵေႃႈ ယႂ်ႇၶႃႈ ဢိတ်းမၼ်း။ ဢဝ်သၢမ်ၵေႃႉ။ ၶႅၼ်းၼႆႉဝႃႈ ၶႅၼ်းၼႆႉဝႃႈ ၵူၼ်းတီႈထၢမ်မႃး တၢမ်ၶေႃႈမိူဝ်ႈၵႆႈလႆႈၼႆႉ ပဵၼ်ဝူင်း ၾူင်ဝူတ်ႉ ၸႂ်ႈ။ သိူဝ်း ဝူင်းသိူဝ်း။ ၾူင်ဝူတ်ႉ ဢေႃႈ။ ဝူင်းၾူင်ဝူတ်ႉ ဝူင်းသိူဝ်း။ ၸႂ်ႈ။ ဢမ်ႇလႆႈ ဢမ်ႇလႆႈ။ ဝူင်းသတူၼ်း ၸႂ်ႈ။ ဢူဝ်ႈ ဝူင်းသိူဝ်းၼေႃႈ။ ဝူင်းသိူဝ်း။ ၵေႃႈမႅၼ်ႈ။ ဢူဝ်ႇၶေႇ မီးမႃးထႅင်ႈၶႃႈၼေႃႈ။ ဢၼ်ၼႆႉတႄႉ ၶႂ်ႈပဵၼ်ပၢႆးလီဝႆႉၵွၼ်ႇၼႃႇ။ ပၢႆးလီ။ မီးၵူၼ်းၶႂ်ႈၶဝ်ႈၸုမ်းဝႃႈ ၸွင်ႇတေႁပ်ႉၶႃႈၼၼ်ႉ ၼႆဝႃႈ။ ဢေႃႈ တေလႆႈဝႃႈ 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 ၶဝ်ႈၵူၼ်းၵေႃႈ တေတၢင်ႇၵူၼ်းၵၼ်ၼႃႇ။ တေတၢင်ႇၵူၼ်းၵၼ်ၼႃႇဝႃႈ။ ပေႃးဝႃႈ ထႅင်ႈသၢမ်ၵေႃႉ တၢင်ႇၵူၼ်းၼႆႉ။ ပေႃးဝႃႈ ထႅင်ႈသၢမ်ၵေႃႉ လူဝ်ႇႁဵတ်းသိုဝ်ႉလႄႈ ႁဵတ်းသိုဝ်ႉလႄႈ ၽူႈပဵၼ်ၽၢႆႇ ၶဝ်ၶႂ်ႈၼႆႉ။ ၶႅၼ်းဢႃႈ။ ဢၼ်ၼႆႉပဵၼ်ၵႂၢမ်းထၢမ်တီႈမီးတၢင်းႁူႉၼႃႇ။ ၶႃႈ ၶႃႈ။ ၵႆႇလႄႈၶႆႇ ဢၼ်လႂ်မႃးၵွၼ်ႇၵၼ် လႄႈယွၼ်ႉပိူဝ်ႈသင်ဝႃႈ။ ၶႆႇ ၵႆႇမႃး ၵႆႇမႃးၼႃႇ။ ၵႆႇဢႃႈ။ မၼ်းႁိမ်မႃးတီႈလႂ်ၶႃႈ။ ၶႆႇမႃးဢေႈ။ ၶႆႇမႃးတၢင်းၼႆႉ။ ၵႆႇဢႃႈ။ ၵႆႇ ၶႆႇၼႆႉ။ ၵႆႇဢႃႈ။ ၼႆႉ ပေႃးၼႂ်းၵမ်ႇၽႃႇၼႆႉ မၼ်းသၢင်ႈတူဝ်သတ်းမႃးၵွၼ်ႇ မီးၵႆႇၵွၼ်ႇ ပေႃးမီးၵႆႇၵွၼ်ႇ ၵႆႇၽႄႈဢွၵ်ႇၶႆႇမႃး။ မၼ်းပဵၼ်တႆးၼူဝ်ႇသဝ်ႇဢႃႈ။ မၼ်းပဵၼ်တႆးၼူဝ်ႇသဝ်ႇမႃး မၼ်းမႃး ႁဝ်းၵုမ်ႇထဵင်ၵၼ်ၼေႃႈ ပၼ်ပိူၼ်ႈတွပ်ႇတၢင်းတႂ်ႈဝီႇတီႇဢူဝ်ႇမႃး တွပ်ႇမႃး တွပ်ႇမႃး။ ၵႆႇလႄႈၶႆႇလႄႈတွပ်ႇ ဢၼ်လႂ်ဢွၵ်ႇၵၼ်တၢင်းၶႆႇၵေႃႈ လႅဝ်ႉတႄႇသူ။ ဢဝ်ၵူၼ်းတူၺ်းတွပ်ႇမႃး။ ထႅင်ႈၵမ်းထၢမ်ၼေႃႈ။ တွပ်ႇမႃး။ ၶႂ်ႈႁူႉဝႃႈ ပီႈပီႈၶဝ်ၵေႃႈ ယူႇမိူင်းထႆးလၢႆပီယဝ်ႉၶႃႈ။ ဢူဝ်ႈ ၸဝ်ႈဝတ်ႉ ဝၢဝ်သင်ၶႃႈ။ မႃးမိူင်းထႆး ၵမ်းပႆႇယဝ်ႉၶႃႈ။ ၸဝ်ႈဝတ်ႉဝၢဝ်သင်ၶႃႈဝႃႈ။ ၶႂ်ႈႁူႉတႄႉတႄႉၶႃႈ။ ၶႅၼ်းတေႃႈတွပ်ႇပၼ် ၵူႈၵေႃႉ ၸွင်ႇတေလႆႈၶႃႈ။ ပႂ်ႉပဵၼ်ႁႅင်းၸႂ် တေႃႇၸုမ်းတႆးထွၵ်ႈယူႇ။ ယႃႇတေမႃးတၢင်းၼႆႉ။ မႃးမိူဝ်ႈသၢမ် 13 ၼႂ်းၵဵတ်ႇ 13 14 ၵေႃႈ တေႃႈလဵဝ်ၵေႃႈ သၢၵ်ႈ 20 ဢိူဝ်ႈ ၶႂ်ႈလၢတ်ႈသၢၵ်ႈၵေႃႈ ၼပ်ႉမႃးတူၺ်းၼႃႇ တေႃႈလဵဝ် သၢၵ်ႈ 27 မႃးထိုင်ဝႃႈ သၢၵ်ႈ 14 ဢႃႈ။ ဢေႃႈ ၼပ်ႉမႃးတူၺ်း။ လၢတ်ႈမႃးတူၺ်း လၢတ်ႈ မႃးတူၺ်း။ ၶဝ်ႈမႃး 3 ပီ။ ႁႃး။ ႁႃး။ 4 ပီၼႆႉ။ ၸႂ်ႈယဝ်ႉ။ 4 ပီ ၶႃႈၼႃႈ။ မိူဝ်ႈလႂ်ၵေႃႈ မႃးလီလီ မိူဝ်ႈမႃးလီၵေႃႈလႆႈ။ 4 ပီ။ ထိုင်ၸႂ်ၶႃႈ။ 4 ပီဝႃႈ။ 4 ပီ။ 4 ပီ ယဝ်ႉ ၶႃႈၸႂ်ႉပၢတ်ႉသပွတ်ႉၶႃႈ။ ၸွမ်းလႅင်း။ ၶႃႈမႃးမိူင်းထႆးလႆႈ 9 ပီၶႃႈ။ ၶႃႈၸႂ်ႉပၢတ်ႉသပွတ်ႉၶႃႈ။ ဢေႃႈ ၶႃႈၵေႃႈၸႂ်ႉပၢတ်ႉသပွတ်ႉၼႃႇ။ လိုမ်းလၢတ်ႈၼႆႉ။ ဢူဝ်ႇၶေႇ။ ၶႃႈၵေႃႈမႃးမွၵ်ႈ 9 ပီ 10 ပီၼႃႇၶႃႈ။ ၸႂ်ႉပၢတ်ႉသပွတ်ႉမိူၼ်ၵၼ်။ ဢေႃႈ ၵေႃႈယွၼ်းမႃးၼႆႉ မၼ်းၵေႃႈလဵၵ်ႉၼႃႇၶႃႈ။ မႃးၼႆႉ မၼ်းၵေႃႈလဵၵ်ႉ မၼ်းၵေႃႈလဵၵ်ႉ 10 ပီယဝ်ႉ။ ၵေႃႈလဵၵ်ႉ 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 4-5 ပီယဝ်ႉၶႃႈ။ ၸၢႆးၼူၼ်း သဵင်လင်ဢိတ်းၼႃႇ။ ၶႃႈမႃး 4-5 ပီယဝ်ႉၶႃႈ။ ၵမ်း 4 ပီ 5 ပီ ဢဝ် 9 ပီ။ 9 ပီယဝ်ႉ။ ၶႃႈမႃးဝႆႉၼႃႇ ပၢတ်ႉသပွတ်ႉ ပၢတ်ႉသပွတ်ႉ။ ပၢတ်ႉသပွတ်ႉ။ ဢၼ်ၼၼ်ႉ မီးဝတ်ႉထႆးဢေႃႈ။ ၸႂ်ႉဝတ်ႉထႆးဢေႃႈ လဵဝ်။ ဝတ်ႉထႆးႁဝ်း ၸႂ်ႉပၢတ်ႉသပွတ်ႉၼႆႉ။ ပၢတ်ႉသပွတ်ႉၼႆႉ ပၢတ်ႉသပွတ်ႉ ဝႃႈၼႆႉ။ ဢေႃႈ သပၢတ်ႉပွတ်ႉၵၼ်ၼေႃႈ။ တႆးႁဝ်း ၵႃႈတူဝ်ၼဝ်ႈၼႆႉၼႃႇ။ ၵႃႈတူဝ်ၼဝ်ႈဢႃႈ။ လၢႆပီ လၢႆပီ။ မႃးမိူဝ်ႈဢသၢၵ်ႈ 17 ၶႃႈ 17။ ၵေႃႈ လဵဝ်သၢၵ်ႈၵႃႈ 23။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ။ လႆႈပဵၼ်ယႂ်ႇမူတ်းၼႃႇ။ လႆႈဝတ်ႉထႆးဝႃႈလႆႈ။ ၸႂ်ႉၵႃႈတူဝ်ၼဝ်ႈယူႇၶႃႈ မိူဝ်ႈလဵဝ်။ ၼႆႉၶႃႈ။ ၶဝ်ၶႂ်ႈႁူႉဝႃႈ မိူဝ်ႈလဵဝ်ၼႆႉ လွင်ႈဢၼ်ၼၼ်ႉၼႆႉ တေတွပ်ႇယၢပ်ႇဢိတ်းၼႃႇၼႆႉ မၼ်းၼမ်လႆႈ။ ၶဝ်ၵေႃႈႁူႉဝႃႈ ၵူႈၵေႃႉၼႆႉ မီးၸူႉႁၵ်ႉမႃးလၢႆၵေႃႉ။ ဢူဝ်ႈ ၶႃႈလႆႈ ၵေႃႈဝႆႉၶႃႈၼႆႉ။ ၼမ်လိူဝ်ဢသၢၵ်ႈၵေႃႈယဝ်ႉဢႃႈ။ မိူဝ်ႈလဵဝ် ဢသၢၵ်ႈ 22 ၵူၼ်းၼႆႉ ၼမ်လိူဝ်ဢသၢၵ်ႈၼႆႉ လၢႆၵေႃႉဢႃႈ။ ပႆႇလဵၼ်ႈၼႆႉ ဝူၼ်ႉၼမ် ၶိတ်းဢဵင်ႇဝႃႈၸႂ်ႈ။ ပိူၼ်ႈဝူၼ်ႉဢေႇၼႃႇ။ ဢၼ်ၼႆႉ ဢၼ်ၼႆႉ မၼ်းဢမ်ႇပဵၼ်ၽွၼ်းလီ။ ဢၼ်ၼႆႉ ႁဝ်းထၢမ်ၵႂႃႇတီႈဢၼ်မၼ်း ဢၼ်တီႈၵႂၢမ်းထၢမ်မၼ်း တီႈမၼ်းမိူၼ်ၵၼ်ၶႃႈၼေႃႈ၊ တီႈမၼ်းၵႂႃႇၺႃးၵၼ်။ ၵမ်းၼႆႉ ႁဝ်းမႃးၺႃး ၵႂၢမ်းထၢမ်တီႈဢၼ်ပွၵ်ႈလိုၼ်းသုတ်းမၼ်းၼႃႇ။ လၢတ်ႈဢွၵ်ႇၶႃႈ။ ၵမ်းလိုၼ်းသုတ်းဢၼ်ၼၼ်ႉ။ ၵမ်းလိုၼ်းသုတ်းဢႃႈ။ မၼ်းတႅမ်ႈဝႆႉဝႃႈ ဢမ်ႇပႆႇမီးလွင်ႈသင်ၶႃႈ တေႃႈလဵဝ်တႄႉ။ ဢီႈသင်ၼႃႇ။ တေႃႈမီးႁႃႉ ဝႃႈ ဝႃႈ တေႃႈမီးၼၼ်ႉၼႃႇ။ မီးယၢင်ႇၶၢမ်ႇဢႃႈ။ ဢၼ်ၼၼ်ႉတႄႉၼႃႇ ၶၢမ်ႇလႆႈလႄႈ။ မၼ်းမီးယၢင်ႇၶၢမ်ႇၼၼ်ႉၼႃႇ။ မၼ်းႁၼ်။ ဢမ်ႇပႆႇမီးသင်ၶႃႈ တေႃႈလဵဝ်တႄႉ။ မၼ်းမီးတႃႇတေထၢမ်ႁဝ်းဢႃႈ ႁဝ်းဢႃႈ။ ဢဝ်မႃးလႄႈ။ မၼ်းမီးဝႃႈ တႃႇတေထၢမ်ႁဝ်းဢႃႈ။ ဢမ်ႇမီးလွင်ႈသင် တႃႇတေထၢမ်ၶႃႈတႄႉ။ ဢေႃႈ ၵေႃႈၼၼ်ႉ မီးၼႆဝႃႈ လဵဝ် မီး ပေႃးၼၼ် လဵဝ် ထၢမ်သူၶိုၼ်းလႆႈ ၵေႃႈလႆႈ။ ၶလိပ်ႉၼႆႉ ဢေႃႈ လဵဝ် လႆႈထၢမ်လႆႈၼေႃႈ။ ပီႈၵေႃႈၼႆႉ ၸဝ်ႈထၢမ်ဢိတ်းလူင်းၼႆႉ ၵေႃႈ မီးဢႃႈ။ တၢင်းထၢမ်ႁဝ်း မူတ်းယဝ်ႉၼေႃႈ။ မူတ်းယဝ်ႉ မူတ်းယဝ်ႉ။ ဢူဝ်ႇၶေႇ ဢူဝ်ႇၶေႇ။ မူတ်းယဝ်ႉ။ မၼ်းၼမ် မၼ်းမိူၼ်ၵၼ်ၼမ်ၼႃႇ ၶဝ်ၵေႃႈ ဢူဝ်ႇၶေႇ ဢၼ်ၼႆႉႁဝ်းဢဝ်မႃးဢုပ်ႇဢၼ်မိူၼ်ၵၼ်ဝႃႈ မၼ်းမိူၼ်ၵၼ်ၼႃႇၼေႃႈ။ ၸႂ်ႈၶႃႈ။ ဢၼ်ၼႆႉပဵၼ် EP 1 ၶႃႈၼႃႇ ၼႃႇ မၼ်း EP 1 ဢၼ်ၶဝ်ႁဵတ်းထၢမ်တွပ်ႇၵၼ်ၼႆႉ ပေႃးဝႃႈၽႂ်ၶႂ်ႈမီးယၢင်ႇထၢမ်ၵေႃႈ သႃမၢတ်ႈထၢမ်လႆႈ တၢင်းတႂ်ႈၶလိပ်ႉဢၼ်မိူဝ်ႈၼႆႉလႆႈၶႃႈ။ သႂ်ႇၶွမ်းမႅၼ်ႉတၢင်းတႂ်ႈ။ ႁဝ်းၶႃႈတေမႃးႁဵတ်းထႅင်ႈၵမ်းၶႃႈၼႃႇ။ ၶႂ်ႈထၢမ်ဝႃႈ ႁဝ်းၼႆႉ ၼိုင်ႈၵေႃႉ မီးၵႃးလၢႆလမ်း သင်ၵေႇလၢႆလမ်း။ ဢူဝ်ႈ မီးဢၼ်တီႈပိူၼ်ႈ ပီႈမီးႁိူၼ်းၼႃႇ မီးဢၼ်တီႈပိူၼ်ႈ။ ၶႃႈၵေႃႈ ယိၼ်းၸူမ်းၶွပ်ႈၸႂ်ၶႃႈၼေႃႈ ၵူၼ်းတီႈဢၼ်မႃးသႂ်ႇ တၢင်းဢၼ်ထၢမ်ၼႆႉ မႃးထၢမ်ႁဝ်းၶႃႈဝႃႈ ႁဝ်းၶႃႈႁဵတ်းပၼ်ၸွမ်းယဝ်ႉ ပူၼ်ႉမႃးလၢႆလိူၼ်ၼႃႇ ၶဝ်ႈမႃးၼႆႉၶႃႈ ယိၼ်းၸူမ်း ယွၼ်ႉဝႃႈ လႆႈဝႃႈႁဝ်း လႆႈဝႃႈ မီးၵၢၼ်မီးငၢၼ်း မီးၵၢၼ်မီးငၢၼ်း ဢဝ်ဝႆႉမၼ်း ႁဝ်းၵေႃႈတိုၵ်ႉၽိတ်းၵၼ် ၼႆႉ ၽၢၵ်ႇၵူတ်းလၢႆႉ ၵူတ်းသျႄး လႄႈ မၼ်းၵေႃႈ ယႃႇပေမႃးၺႃးၵၼ် မိူဝ်ႈလႂ်ၵေႃႈ ၶၢတ်ႇၸႂ်လႄႈ မိူဝ်ႈလႂ်ၵေႃႈ ၶၢတ်ႇၸႂ်ၼႃႇ ၺႃးၵၼ်ၵေႃႈ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ၶႃႈၼေႃႈ ၵူၼ်းတီႈ သပ်ႉသၶရၢႆႉဝႆႉ ယဝ်ႉၵေႃႈ ၵူၼ်းတီႈမႃးပၼ်တၢင်းႁၼ်ထိုင် ၵူႈပွၵ်ႈ လွင်ႈတီႈႁဝ်းၶႃႈ ၶတ်းၸႂ်ႁႂ်ႈမီးၵူၼ်းၼႃႇ ယဝ်ႉၵေႃႈ ၵူၼ်းတီႈပႆႇလႆႈ သပ်ႉသၶရၢႆႉ ၵေႃႈၽၢၵ်ႇ သပ်ႉသၶရၢႆႉဝႆႉပၼ်သေၵမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။